သိုၵ်းၵမ်ႇၽႃႇၼႆႉ ၶႂ်ႈၸမ်မႃးယူႇၼႆၼေႃႈ။ ပေႃးမႃးတူၺ်း ဝၢၼ်ႈမိူင်းႁဝ်းၼႆႉၵေႃႈ သမ်ႉပဵၼ်မဵဝ်းၼိုင်ႈၼႆၼႃႇၼေႃႈ။ သုၵ်ႉသၵ်ႉဝႆႉတႄႉႁေၼေႃႈ။ တႄႇဝႃႈ လွင်ႈပၢႆးမိူင်းတႆးသေၵႃႈလႂ်သင် ပၢႆးမိူင်းႁူမ်ႈ မိူင်းမၢၼ်ႈႁူမ်ႈတုမ် ၸိူဝ်းၼႆႉသေၵႃႈလႂ်သင်ၼႆ မၼ်းတေၸိုဝ်ႈမႃးၼေႃႈ ၼၼ်ႉၼႃႇ မၼ်းလၢမ်းပႆႇလႆႈၼၼ်ႉၼႃႇ မၼ်းတေပဵၼ်ၸိူင်ႉႁိုဝ် တမ်းပႆႇလႆႈၼၼ်ႉ မိူၼ်ၸိူင်ႉမိူင်းလႃႈသဵဝ်ႈ တူဝ်လိူၼ်ၼၼ်ႉၼႃႇ တေသုၵ်ႉႁိုဝ် တေလိပ်းႁိုဝ် ၵႃႈၼႃႈၼႆႉ မၼ်းမီးၸိူင်ႉႁိုဝ် ဢၼ်ဝႃႈၼႆႉ ႁဝ်းလၢမ်းတမ်းပႆႇလႆႈၼၼ်ႉၼႃႇ။ ၵူၼ်းၵျၢမ်ႇလႆႈၵျၢမ်ႇဝႆႉၼၼ်ႉၼႃႇ။ ၵူၼ်းမႅၼ်ႈႁႅၼ်ႇလႆႈဝႃႈၼႆ မိူင်းႁဝ်း မိူင်းႁဝ်း 12 ဝဵင်း ႁဝ်းဝႃႈၶွင်ၶဝ်ၼၼ်ႉၼႃႇ ၵူၼ်းယွင်ႇ ၵေႃႈမွင်ဝႃႈ တႆးၸိုင်ႈဝီႈၼႆႉ ပၼ်လဵပ်ႈ ပၼ်တႅမ်ႈလိၵ်ႈတႆးၼႆႉၵေႃႈမီးၼႆႁဝ်းဝႃႈ ယႃႇပေမႃးယွင်ႇၸိူင်ႉၼၼ်ၵေႃႈၼႃႇၼေႃႈ။ တႆးဢမ်ႇယူႇၼႆလူး ဢႃႇယုတႃႉ ဢႃႇယုလၢင်း တႆးဢမ်ႇပျႃးၼႆလူးၼေႃႈ။ လူမျိုးတစ်မျိုးအပေါ်မှာ အဲ့လိုစနစ်မျိုးနဲ့ အုပ်ချုပ်လို့မရဘူးဗျာနော်။ မိူၼ်ၸိူင်ႉမၢၼ်ႈၶိုၼ်ႈမႃးဢုပ်ႉမိူင်းတႆးၼႆႉ ၵႂၢမ်းတႆးသူယႃႇပေလၢတ်ႈ လိၵ်ႈတႆးသူယႃႇပေတႅမ်ႈ ႁႃႉ မႃးဝႃႈဢမ်ႇလႆႈလူး မၼ်းဢမ်ႇၶၢႆလႆႈၼေႃႈ။ ၵူၼ်းၶိူဝ်းၼိုင်ႈလႄႈၶိူဝ်းၼိုင်ႈ လူမျိုးတစ်မျိုးအပေါ်မှာ အဲ့လိုမျိုး အုပ်ချုပ်လို့မရဘူးဗျာ။ အဲ့လို အုပ်ချုပ်လို့မရဘူးနော်။ မော်စီတုန်း မဟုတ်ဘူးနော်။ မော်စီတုန်းစနစ်နဲ့ လာလို့မရဘူးနော်။ ကမ္ဘာလက်မခံဘူး။ ၼႂ်းၵမ်ႇၽႃႇၼႆႉ ၽႂ်ဢမ်ႇလႅၵ်ႈၶၢမ်ႇၼႃႇ။ ၵူၼ်းၶိူဝ်းၼိုင်ႈလႄႈၶိူဝ်းၼိုင်ႈၼႃႇ မႃးပိၵ်ႉပဵၼ်ႇလိၵ်ႈလၢႆးၵၼ် မႃးပိၵ်ႉပဵၼ်ႇလွင်ႈ ၽိင်ႈငႄႈၵၼ် မႃးတဵၵ်းတဵင် လွင်ႈယူႇတၢင်းသဝ်းၵၼ်ၼႆႉ မၼ်းဢမ်ႇလႆႈလူး။ ဢမ်ႇလႆႈ မၼ်းႁဵတ်းဢမ်ႇလႆႈၼႃႇ။ ၼိုင်ႈႁဵတ်းၼိုင်ႈၶႅၼ်းႁၢႆႉဢႃႈ ႁဵတ်းတူၺ်းလႄႈ ပေႃးဢမ်ႇယုမ်ႇၼေႃႈ။ ၵူဝ်းၵၢင်ႉၶဝ် ႁဵတ်းတူၺ်းလႄႈ ပေႃးဢမ်ႇယုမ်ႇ။ ပေႃးၶႂ်ႈလႆႈၵေႃႈ တေလႆႈ 4-5 လိူၼ် 5-6 လိူၼ်ၼႃႇ။ ပေႃးဢၢၼ်ႇႁူဝ်ပီမၼ်းၵေႃႈ မၼ်းဢမ်ႇလႆႈ။ ၼႆႉ ပီႈၼွင်ႉတႆးၶဝ် ယုမ်ႇလႃႈၼေႃႈ။ တႆးၼႆႉ တွင်းမၼ်းမီး 40-50 ၵူၺ်းႁိုဝ် ထၢင်ႇလဵၵ်ႉၵၼ်ၼႃႇၼေႃႈ။ ပၼ်သူထၢင်ႇလဵၵ်ႉၵွၼ်ႇလႄႈ ၽႂ်ၶႂ်ႈထၢင်ႇလဵၵ်ႉႁဝ်းၵေႃႈၼေႃႈ တေႁူႉၵၼ်ယူႇဝၼ်းၼိုင်ႈၼႆၼေႃႈ။ ဢူဝ်ႇၶေႇ။